ဢဝ်လႃႈ ၵိုတ်းၶဝ်ၸဵတ်းတူဝ် တွင်ႈလူဝ်ႇၶျူၵ်ႉမူၺ်းၵၼ်ဢဝ်ႁႃႉၼႃႇ၊ တွင်ႈလူဝ်ႇတွႆႇမူၺ်းၵၼ်ဢဝ်ႁႃႉၼႃႇ။ ဢဝ်လႃႈ 3 တေႃႇ 4 ၶႃႈၼေႃႈ။ ၸုမ်း 8 လႄႈ ၸုမ်း 12 ၶႃႈၼေႃႈ။ ဢဝ်ငမ်းယဵၼ်ၵၼ် ယိုဝ်းၵၼ် လဵၼ်ႈၸွမ်းၵၼ် ပႅတ်ႇတူဝ်ၶႃႈၼႃႇ။ လႆႈသူင်ႇၵဵမ်းလူင် ၸၢႆးလီၵဵမ်းမိူဝ်ႇ။ ဢဝ်လႃႈ ၶိုၼ်းမႄးၶဝ်ႈတူၺ်းၼႂ်းပုတ်ႉၶႅမ်ႉၵၼ်။ ဢူၺ်း တီႈၼႆႈ ၸုမ်း 12 လႄႈ ၸုမ်း 8 ၼႆႉၵေႃႈ ပတ်ႉၵၼ်ၼိူဝ်ၶူဝ်ၼႆႉၼႃႇ။ ဢေႃႈ ဢမ်ႇပတ်ႉဢႃႈၼႄႇ။ ၼူမ်းတီႈၵၼ်။ ဢေႃႈ ဢဝ်ၼႆႉ ဢဝ်ငမ်းယဵၼ်ၵၼ်။ ၸုမ်း 8 လႄႈ ၸုမ်း 12 ၶႃႈၼေႃႈ။ ဢဝ်ငမ်းယဵၼ်ၵၼ် ယိုဝ်းၵၼ် လဵၼ်ႈၸွမ်းၵၼ် ပႅတ်ႇတူဝ်ၶႃႈၼႃႇ။ ပေႃးလဵၼ်ႈၽၢတ်ႇၵၼ်တႄႉ ဢမ်ႇၸႂ်ႈလၢႆးၼႃႇ လၵ်ႉယိုဝ်းၵၼ်တၢင်းလင်ၵၼ်တီႈၼႃႇ။ ဢဝ် ၵေႃႉၼၼ်ႉ ႁဵတ်းၼႃႈၵၢၼ်တႆး ဢဝ် ၼွၼ်းၼႆႉ ယိုဝ်းၼိမ်ၵႂႃႇ ၼွၼ်းၼႆႉ ယိုဝ်းၼိမ်ၵႂႃႇၶႃႈၼႃႇ။ ၵေႃႉၼၼ်ႉ ၼွၼ်းၼႆႉ ယိုဝ်းၼိမ်ၵႂႃႇ ဢဝ် ၼွၼ်းၼႆႉ ယိုဝ်း ဢဝ် ၼိမ်လူမ်းထႅင်ႈ ၼိမ်လူမ်းထႅင်ႈ ဢဝ်လႃႈ လူမ်း ၶိုၼ်ႈတၢင်းတူင်ႇ ၶိုၼ်ႈတၢင်းတူင်ႇ ဢဝ်လူမ်း ၵေႃႉၼၼ်ႉလႄႈ 3K ဢဝ် ၼိမ်လူမ်းထႅင်ႈ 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 ဢဝ်လူမ်း ၼိမ်လူမ်းထႅင်ႈ ၵေႃႉၼၼ်ႉၵေႃႈ ယိုဝ်းမႃး ဢဝ် ၵေႃႉၼၼ်ႉ ဢဝ် သၶွပ်ႇ ဢဝ် လူမ်းထႅင်ႈတူဝ်ႁႃႉ ၶိုၼ်ႈထႅင်ႈတူဝ်လဵဝ် ၶိုၼ်ႈထႅင်ႈတူဝ်လဵဝ် လိူတ်ႈၵေႃႈ ယွမ်းႁႅင်းဢႃႈ။ မီးၸုမ်း 8 မႃးတၢင်းလင် ၸုမ်း 8 လႄႈ ၸုမ်း 12 ၼႆႉ မီးၵၼ်ၼႆဝႃႈ မိူဝ်ႈၵႆႈၼႆႉ ၸုမ်း 8 လႄႈ ၸုမ်း 12 ၼႆႉ ၸုမ်း 8 လႄႈ ၸုမ်း 12 ႁႃႉ တုၵ်ႉတွင်းၵၼ်ႁႃႉ။ ဢဝ် ၸုမ်း 8 ၵေႃႈ ၶိုၼ်းလၵ်ႉယိုဝ်းၼႃႇ ၸုမ်း 8 ၵေႃႈ ၶိုၼ်းမႃးလၵ်ႉယိုဝ်း ၸုမ်း 12 သီႇတေလႃႇ သီႇတေၼေႃႈ ၼႃႇ ၵမ်းၼႆႉ ပဵၼ် ၵိူတ်ႇၵၢၼ်ၶဝ်ႈၸႂ်ၽိတ်းၵၼ်မႃးၶႃႈၼေႃႈ။ ၼၼ်ႉလႄႈ ငူင်းၵၼ်ၼႃႇၶႃႈ သၢၵ်ႈၵၼ်ၼႆႉ ၶဝ်ႈၸႂ်ၽိတ်းၵၼ်ယဝ်ႉၼႃႇ။ သမ်ႉၵၼ်ၼႃႇ ၸုမ်း 8 လႄႈ ၸုမ်း ၵေႃႉၼၼ်ႉၶႃႈ ၵေႃႉၼၼ်ႉၶႃႈ တူၺ်းယိုဝ်းမႃးတီႈၶႃႈၼႃႇ။ တီႈၵၼ်ဝႆႉ လူမ်းတီႈၵၼ်ဝႆႉ ယႃႇပေၽၢတ်ႇၵႆၵၼ် ယႃႇပေၽၢတ်ႇၵႆၵၼ်။ ထႅင်ႈတူဝ်ၽၢတ်ႇၵႆပိူၼ်ႈၼၼ်ႉ ထႅင်ႈတူဝ်ၽၢတ်ႇၵႆပိူၼ်ႈ။ 12 ၵေႃႈ ၽၢတ်ႇၵႆပိူၼ်ႈ တၢင်းၼိူဝ် ၸုမ်း 2 လႄႈ ၸုမ်း 8 တၢင်းၼိူဝ် လႄႈ တၢင်းၼိူဝ်ၵေႃႈ ယိုဝ်းမႃး တွင်ႈလူဝ်ႇၶဝ်ႈဝူင်းၵၼ် ၸုမ်း 8 ၸုမ်း 16 ၵေႃႈ တေလႆႈလွတ်ႈၶဝ်ႈမႃးတီႈႁႅၼ်းၼႃႇ။ ၸုမ်း 16 ဢၼ်လၵ်ႉယိုဝ်းတၢင်းလင်ပိူၼ်ႈၼႃႇ။ ၸုမ်း 20 ၸုမ်း 20 လႅၼ်ႈၶဝ်ႈမႃးၼၼ်ႉ။ ၸုမ်း 20 လႄႈ ၸုမ်း 8 ဢေႃႈ ဢမ်ႇယိုဝ်းၵၼ်ၼၼ်ႉ ဢမ်ႇယိုဝ်းၵၼ်ၶႃႈၼေႃႈ ဢမ်ႇယိုဝ်းၵၼ်။ ဢဝ်လႃႈ သၢမ်ၸုမ်းၶႃႈၼေႃႈ သၢမ်ၸုမ်းမႃးပွင်ၵၼ်ၶႃႈၼႃႇ။ ယႃႇပေလႅၼ်ႈၽၢတ်ႇၵၼ်ၵူၺ်းၼႃႇ။ သၢမ်ၸုမ်းပွင်ၵၼ် ဢဝ်လူင်းၶိုၼ်ႈမႃးၵၼ်ၼမ်ၼမ်။ ၵျွၵ်ႉၼႄ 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 ၼႆႉၵေႃႈ ၶႂ်ႈပွင်ၸုမ်းၶႃႈၼႃႇ။ ႁိူၺ်း ၶႂ်ႈပွင်ၸုမ်း ၶႂ်ႈပွင်ၸုမ်း ႁိူၺ်း ႁိူၺ်း ၶႂ်ႈပွင်ၸုမ်း ၵေႃႉၼႆႉၵေႃႈ ၶႂ်ႈပွင်ၸုမ်း ယႃႇပေယိုဝ်း ယႃႇပေယိုဝ်း ပိုတ်ႇမႅၵ်ႉ ပိုတ်ႇမႅၵ်ႉ ယႃႇၶႃႈ ၶႂ်ႈလႆႈၵႂၢမ်းဢၼ် ဢေႃႈ ၵေႃႉၼၼ်ႉၼႆႉ မၼ်းထွမ်ႇဢဝ်တႃႇပၼ်ဢဝ်ၶႃႈၼေႃႈ။ ၵေႃႉၼၼ်ႉ ၵၼ်ၼႆႉ ၵျွၵ်ႉၼႄ ဢဝ်လႃႈ ၵေႃႉၼႆႉၵေႃႈ ယိုဝ်းမႃးယိုဝ်းၸုမ်းႁဝ်းၼႆႉ ၵေႃႉၼႆႉ တွင်ႈလူဝ်ႇၶဝ်ႈဝူင်းႁႃႉ။ ပၢင်ႇ ဢဝ် တၢင်းၼႆႉၵေႃႈ ဢေႃႈ လႄႈ ၸုမ်း 10 ဢဝ် ယိုဝ်းၵၼ် ယိုဝ်းၵၼ် ပေႃး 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 ဢဝ်လႃႈ ၵိုတ်းၶဝ်လၢႆၸုမ်းၼႆႉၵူၺ်း ၵိုတ်းၶဝ်သွင်ၸုမ်းၼႆႉၵူၺ်းၼႃႇ ၶဝ်တေႁီႉၵၼ်မူတ်းၼႆၼႃႇ ၶဝ်တေႁီႉၵၼ်မူတ်းၼႆၼႃႇ မူတ်းယဝ်ႉၼႆၼႃႇ ၵိုတ်းၶဝ်ၸဵတ်းတူဝ် ၵိုတ်းၶဝ်ၸဵတ်းတူဝ် ဢဝ်လႃႈ ၵိုတ်းၶဝ်ၸဵတ်းတူဝ် တွင်ႈလူဝ်ႇၶျူၵ်ႉမူၺ်းၵၼ်ဢဝ်ႁႃႉၼႃႇ တွင်ႈလူဝ်ႇတွႆႇမူၺ်းၵၼ်ဢဝ်ႁႃႉၼႃႇ ဢဝ် 3 တေႃႇ 4 ၶႃႈၼေႃႈ။ မူတ်းပိတ်းဢႃႉ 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 ၵိုတ်းၶဝ် 3 တေႃႇ 4 ၼႆႉၼႃႇ ၵိုတ်းၶဝ် 3 တေႃႇ 4 ၼွင်ႉၼေႃႈ ၶဝ်ႈဝူင်းႁႂ်ႈၵေႃႈ တွႆႇမူၺ်းၵၼ်ဢဝ်ၵူၺ်းၼႃႇ။ ဢဝ်လႃႈ ႁႂ်ႈတီႈႁႂ်ႈၵၼ်ၵမ်းၼႆႉ ဢဝ်လႃႈ ႁႂ်ႈထွတ်ႇသိူဝ်ႈထွတ်ႇၶူဝ်း ပႅတ်ႈၵွင်ႈပႅတ်ႈၵၢင်ႇၵၼ်ၼႃႇၼႃႇ။ ဢဝ်လႃႈ ပႅတ်ႈ AW ၶဝ်ၶႃႈၼေႃႈ ပႅတ်ႈဢီႇယႃႇၶဝ် ပႅတ်ႈမၢၵ်ႇႁူဝ် ဢူၺ်း ၵွင်ႈပႅတ်ႈပႃးမၢၵ်ႇႁူဝ်ႁေႁႃႉ AW ႁေ ၵမ်းၼႆႉ ၶဝ်တေႁႂ်ႈၵၼ် တေဢဝ်မေႃႈၽတ်ႉႁူဝ်ၵၼ်ၼႃႇ။ ဢဝ် ဢီႇယႃႇၵေႃႈပႅတ်ႈ တေဢဝ်မေႃႈၽတ်ႉႁူဝ်ၵၼ်ၵေႃႈ ၶဝ်ႈဝူင်း ယႃႇပေလၵ်ႉၵီႈၵၼ်ၵူၺ်းလႃႈ။ ၵွင်ႈၵၢင်ႇပႅတ်ႈမူတ်းယဝ်ႉၼႃႇ ပႅတ်ႈၵၼ်ၵူႈၵေႃႉၼႃႇ။ ႁိူၺ်း ၵိုတ်းၵေႃႉၼႆႉ ပႆႇပႅတ်ႈ ဢေႃႈ ပႅတ်ႈယဝ်ႉ ပႅတ်ႈယဝ်ႉၼႃႇ။ ၵမ်းၼႆႉ ၶဝ်ႈဝူင်းၵၼ် တွင်ႈလူဝ်ႇမႃးတွႆႇမူၺ်းၵၼ်တီႈၼႆႈၶႃႈၼႃႇ။ ၼၼ်ႉၼႃႇ ပွင်တီႈၵၼ် မၼ်းတေပဵၼ်ၼႆ။ ဢဝ်လႃႈ တွႆႇၵၼ် တင်ႈၸုမ်းပဵၼ်ၸုမ်း ႁႂ်ႈၸုမ်းလႂ်ၸုမ်းၼၼ်ႉ ၵေႃႉလႂ်ၵေႃႉၼၼ်ႉ ဢဝ်ၵမ်းသွင်ၵေႃႉဢေႃႈ ဢဝ်ၵမ်းသွင်ၵေႃႉဢေႃႈ။ ပေႃးၽႂ်လူမ်ႉၵေႃႈ ဢမ်ႇတွင်ႈလူဝ်ႇၸွႆႈၼႃႇ။ ဝႃႈ ၽႂ်တေဢဝ်တၢင်းၽႂ် ဢဝ် ၵေႃႉၼၼ်ႉ ၽတ်းဢဝ်ႁႄႉ ၵေႃႉၼၼ်ႉ ၽတ်းဢဝ်ႁႄႉ ၽတ်းဢဝ်ႁႄႉ ဝႃႈ ၽတ်း ၽတ်းဢႃႈ ဝႃႈ ၽႂ်တေၽတ်းၽႂ် ၽႂ်တေၽတ်းၽႂ် ၵေႃႉၼႆႉ ဝႃႈ ဢဝ် မေႃႈတေႃႇမေႃႈ မေႃႈတေႃႇမေႃႈ မေႃႈတေႃႇမေႃႈ။ မေႃႉ ဢိူၺ်း မေႃႉတေႃႇမေႃႉ ဢိူၺ်း ၽႂ်လႄႈ ဢိူဝ်ႈ ဢႃႈ ႁဝ်းၽႂ်ပဵၼ်ၽႂ် ဢမ်ႇႁူႉတႃႇပႃးႁႄႉ ပိုင်ႈ သိူဝ်ႈၵေႃႈထွတ်ႇမူတ်း မၢၵ်ႇႁူဝ်ၵေႃႈထွတ်ႇမူတ်း ဢိူဝ်ႈ ဢဝ်လႃႈ ၵွင်ႈလႆႈလူမ်ႉ ၸုမ်းပႅတ်ႇလႆႈလူမ်ႉ ဢဝ် သွင်ၵမ်းလူမ်ႉတၢႆၶႃႈၼႃႈ ၸုမ်းပႅတ်ႇ ၵိုတ်းသွင်တူဝ်ၶႃႈ ၸုမ်းပႅတ်ႇ ၵိုတ်းသွင်တူဝ် 2 တေႃႇ 4 ၶႃႈဝႃႈ 2 တေႃႇ 4 ၼႆႉ ဢမ်ႇၶၢမ်ႇၵၼ်လႆႈၼေႃႈ ဢဝ်လႃႈ 2 တေႃႇ 4 ဢမ်ႇၶၢမ်ႇၵၼ်လႆႈ မၼ်းမီးမေႃႈ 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 ပၢႆႈယၢင်ႇလဵဝ် ပၢႆႈယၢင်ႇလဵဝ် ၽတ်းတိၵ်း ဢဝ်လႃႈ ၸုမ်း 12 ၶဝ်ပႄႉၵႂႃႇပႅတ်ႈယဝ်ႉၶႃႈၼေႃႈ။ ဢေႃႈလႃႈ မၼ်းလူဝ်ႇတွႆႇၵၼ်ဢဝ်လၢႆလၢႆၵူၺ်းလူင် ၼႆႉ 2 တေႃႇ 4 ဢေႃႈ 4 တေႃႇ 3 ႁေ မၼ်းလူဝ်ႇဢဝ်ၵမ်းၵူႈၵူႈၼႃႇ ၸိူင်ႉၼႆ မၼ်းလူဝ်ႇဢဝ်ၵၼ်ၵမ်းၵူႈၵူႈ ၽႂ်လူမ်ႉၵေႃႈ ဢမ်ႇတွင်ႈလူဝ်ႇၶိုၼ်းၸွႆႈၵၼ်ႁႂ်ႈၼၼ်ႉၼႃႇ။